မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ ပၢင်တိုၵ်းတီႈမိူင်းဢီႇရၢၼ်ႇ သၢႆငၢႆငဝ်းလၢႆးပဵၼ်ၸိူင်ႉႁိုဝ်၊ ပၢင်တိုၵ်းလူင်ၼႆႉ ၸွင်ႇမီးတိုဝ်ႉတၢင်းတီႈတေၸၢင်ႈၵိုတ်းလႆႈၼႂ်းဝႆးဝႆးၼႆႉႁိုဝ်၊ တၢင်းၾၢႆႇၽူႈၶူၼ်ႉၶႂႃႉၶဝ် ႁၼ်ထိုင်ၸိူင်ႉႁိုဝ်လႆႈ ၸဵမ်ၸိူဝ်းၼႆႉ ႁဝ်းၶႃႈႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢမေႇရိၵၢၼ်ႇလႄႈတင်းဢိတ်ႇသရေး လႆႈပိုတ်ႇတိုၵ်းတၢင်းၵၢင်ႁၢဝ်ပွၵ်ႈၵမ်းယႂ်ႇတီႈသုတ်း ၼပ်ႉတင်ႈတႄႇမီးလွင်ႈပိုတ်ႇတိုၵ်းမႃး။ လွင်ႈလူႉသုမ်းတၢႆမၢတ်ႇ လႆႈႁူႉဝႃႈ သဵၼ်ႈသၢႆမၢႆ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇ တီႈၼႂ်းမိူင်းဢီႇရၢၼ်ႇၼႆႉ ပဵၼ်ၵႂႃႇ 1300 ၵေႃႉပၢႆယဝ်ႉၼႆဢေႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ တေမီးဝၢင်းႁေႃၶမ်းၵဝ်ႇၵႄႇၵိုၵ်းပိုၼ်း ႁူင်းႁဵၼ်းလႄႈ ႁူင်းယႃယႃ လႆႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ လႆႈႁပ်ႉႁူႉဝႃႈ ဢၼ်ပဵၼ်တပ်ႉၵၢင်ႁၢဝ် လၢႆလၢႆတီႈၶွင်ဢီႇရၢၼ်ႇၵေႃႈ ထုၵ်ႇၺႃးလႆႈႁပ်ႉၽွၼ်းတုမ်ႉယွၼ်ႈပႃး မိူၼ်ၸိူင်ႉၼင်ႇ ႁိူဝ်းမိၼ်တိုၵ်း F-14 ၵေႃႈ ၺႃးပႃးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တီႈၼႂ်းလေႇပႃႇၼွၼ်ႇၶႃႈ။ တီႈၼႂ်းလေႇပႃႇၼွၼ်ႇၼႆႉ လႆႈႁပ်ႉႁူႉဝႃႈ ၵူၼ်းလူႉသဵင်ႈသၢႆၸႂ်ၼႆႉ မီးႁိမ်းၸမ် 500 ၵေႃႉယဝ်ႉ။ ၼႂ်းၼၼ်ႉ မီးလုၵ်ႈဢွၼ်ႇ 83 ၵေႃႉ ၽူႈယိင်း 42 ၵေႃႉ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 500,000 ၵေႃႉၼႆႉ ယဵၼ်းပဵၼ်ၵူၼ်းပၢႆႈၽေးၵႂႃႇ။ ၼႂ်းၼၼ်ႉ 78,000 ၵေႃႉ ၸိူဝ်းၶဝ်ၶတ်းၸႂ်ပၢႆႈၽေးၶဝ်ႈ ၶၢမ်ႈၶဝ်ႈတီႈၼႂ်းလႅၼ်လိၼ်သီးရီးယႃးၼႆဢေႃႈ။ လိူဝ်သေၼၼ်ႉၵေႃႈ လႆႈႁပ်ႉႁူႉဝႃႈ ပၢင်တိုၵ်းလူင်ပွၵ်ႈၵမ်းၼႆႉ မီးလွင်ႈၸႂ်ႉတိုဝ်းပႃး သၢၼ်ၶေႇမီႇ ယူႇတီႈ Human Rights Watch ၼႆၶႃႈၼေႃႈ HRW ၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ဢိတ်ႇသရေးၶဝ်ၼၼ်ႉ မီးလွင်ႈၸႂ်ႉတိုဝ်းပႃး ၾွတ်ႉၾေႃႇရတ်ႉၶဝ် ၼႂ်းပိုၼ်ႉတီႈဢၼ်ၵူၼ်းဝၢၼ်ႈၵူၼ်းမိူင်းယူႇသဝ်း တၢင်းပွတ်းတွၼ်ႈတႂ်ႈၶွင်မိူင်းလေႇပႃႇၼွၼ်ႇၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ တၢင်းဢီႇရၢၼ်ႇၶႃႈၼေႃႈ မီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၼႆ။ ဢီႇရၢၼ်ႇၶဝ်ၼၼ်ႉ လႆႈယိုဝ်းမၢၵ်ႇလူင်ၵႂႃႇတီႈ တပ်ႉပၢင်သဝ်းဢမေႇရိၵၢၼ်ႇ လၢႆလၢႆပိုၼ်ႉတီႈၶႃႈၼေႃႈ ဢၼ်မီးဝႆႉယူႇတီႈ ပႃႇရဵၼ်း ၶူဝ်းဝဵတ်ႉ ဢႃႇရပ်ႉဢေႇမိရဵတ်ႉ လႄႈ ၵႃႇတႃႇ လႆႈၸိူဝ်းၼႆႉ။ မိူၼ်ၼင်ႇတီႈၼႂ်းပႃႇရဵၼ်းၼၼ်ႉၼႆ လႆႈႁပ်ႉႁူႉဝႃႈ မီးၵူၼ်းလႆႈႁပ်ႉၸဵပ်းမၢတ်ႇၵႂႃႇမွၵ်ႈ 30 ၵေႃႉ ၸိူဝ်းၼႆႉယဝ်ႉၼႆဢေႃႈ။ တီႈမိူင်းတူႇရၵီႇၵေႃႈ မီးလွင်ႈၶဵင်ႈၶႅင်မိူၼ်ၵၼ် ယွၼ်ႉၵွပ်ႈပိူဝ်ႈဝႃႈ ၶိူင်ႈမၢၵ်ႇလူင် ဢၼ်လုၵ်ႉမႃးတီႈဢီႇရၢၼ်ႇသေၵေႃႈ ယိုဝ်းၶဝ်ႈၼၼ်ႉၼႆၶႃႈၼေႃႈ တူၵ်းဝႆႉယူႇၼႂ်းပိုၼ်ႉတီႈ ပွတ်းၸဵင်ႇၸၢၼ်းဝၼ်းဢွၵ်ႇၶွင်တူႇရၵီႇၼႆၶႃႈဢေႃႈ။ တီႈမိူင်းတူႇရၵီႇၼႆႉ ဢီႇရၢၼ်ႇၶဝ်ၵေႃႈ ၶတ်းၸႂ်ယိုဝ်းၶဝ်ႈၵႂႃႇၶႃႈၼေႃႈ ၵူၺ်းၵႃႈဝႃႈ ၶဝ်ၵေႃႈ မီးၶိူင်ႈႁႄႉၽေးတၢင်းၵၢင်ႁၢဝ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၵႅတ်ႇၵင်ႈဝႆႉလႆႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ဢၼ်မီးၽွၼ်းတုမ်ႉယွၼ်ႈတေႃႇလုၵ်ႈလုမ်ႈၾႃႉ။ လႆႈႁူႉဝႃႈ တီႈဝွင်ႇၵႅပ်ႈႁေႃးမုတ်ႉၼၼ်ႉ ယင်းပဵၼ်ပိုၼ်ႉတီႈဢၼ်ၸၢင်ႈပဵၼ်ၽေးၶႃႈ။ မီးႁိူဝ်းတေႃႉသူင်ႇၼမ်ႉမၼ်းလႄႈတင်းၵႃႉသ်ၼႆႉ မွၵ်ႈ 200 လမ်းၼႆၶႃႈဢေႃႈ လႆႈၵိုတ်းၶၢင်ႉၶမ်ဝႆႉယူႇ ႁဵတ်းၸိူင်ႉၼႆၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၵေႃႈ မႆႈၸႂ်လွင်ႈႁူမ်ႇလူမ်ႈၼႆသေလႄႈ မၼ်းၵေႃႈဢမ်ႇပႆႇၸၢင်ႈတေႃႉၼၼ်ႉၶႃႈၼႃႇၼေႃႈ ၵႃႈလႆႈၵိုတ်းႁဵဝ်ႇၵေႃႈ ပႂ်ႉတူၺ်းသၢႆငၢႆငဝ်းလၢႆးမၼ်းယူႇၸိူင်ႉၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ။ ၵမ်းၼႆႉသမ်ႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈတၢင်းပွတ်းဝၼ်းဢွၵ်ႇၵၢင်ၼႆႉ ၸွင်ႇတေၸၢင်ႈၵိုတ်းလႆႈ ၼႂ်းဝႆးဝႆးၼႆႉႁိုဝ်ၼႆၼေႃႈ။ ႁဝ်းမႃးထွမ်ႇတူၺ်း ဢၼ်ၾၢႆႇၽူႈၶူၼ်ႉၶႂႃႉၶဝ်လၢတ်ႈၼႆၶႃႈ။ ပေႃးဝႃႈမႃးတူၺ်းသၢႆငၢႆငဝ်းလၢႆး ၼႂ်းဝၼ်းထီႉ 10 လိူၼ်ထူၼ်ႈထီႉ 3 ပီ 2026 ၼႆႉတႄႉၵေႃႈ ၵႃႈတေလႆႈယွမ်းႁပ်ႉဝႃႈ ဢမ်ႇပႆႇႁၼ်သဵၼ်ႈတၢင်းၼၼ်ႉၶႃႈၼႃႇ။ တိုဝ်ႉတၢင်းတီႈ ပၢင်တိုၵ်းဢၼ်တီႈတေၵိုတ်းၼႂ်းဝႆးဝႆးၼႆႉတႄႉၵေႃႈ မၼ်းယင်းတိုၵ်ႉၶႂ်ႈယၢပ်ႇဝႆႉယူႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၶေႃႈထီႉၼိုင်ႈၶႃႈ ၸွမ်ၸိုင်ႈ တေႃႇၼႄႇထရမ်ႉၶႃႈၼေႃႈ ၵေႃႈလၢတ်ႈဝႃႈ ဢမ်ႇၶႂ်ႈဢုပ်ႇဢူဝ်းဢီႈသင်ၼႃႇ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ပဝ်ႉမၢႆၼႆႉ ပိူဝ်ႈတႃႇႁဵတ်းႁႂ်ႈဢၼ်ပဵၼ် ၶိူင်ႈၸႂ်ႉၶူဝ်းတိုဝ်းၶွင်ဢီႇရၢၼ်ႇ ႁႂ်ႈၸိူဝ်းၼႆႉ ႁႂ်ႈပေႃးသဵင်ႈပေႃးသုတ်းၵႂႃႇ ဢထိၵပိူင်လူင်မၼ်းတႄႉၵေႃႈ ၾၢႆႇတၢင်းၵၢၼ်သိုၵ်းဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတၢင်းၾၢႆႇဢီႇရၢၼ်ႇၶႃႈ။ ၽွင်းလူင်ၾၢႆႇၼွၵ်ႈမိူင်းဢီႇရၢၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇတႅၵ်ႇလႅင်းယဝ်ႉၼႆၶႃႈဢေႃႈဝႃႈ ဢမ်ႇႁၼ်လွင်ႈတၢင်းဢီႈသင် တီႈတေလႆႈဢုပ်ႇဢူဝ်းၸွမ်းဢမေႇရိၵၢၼ်ႇယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ဢုပ်ႇၵၼ်ယူႇလီလီၵေႃႈ ယင်းထုၵ်ႇၺႃးပိုတ်ႇတိုၵ်း လႄႈ ယိုၼ်ယၼ်ဝႃႈ ၽွမ်ႉတူဝ်ႈတၼ်းတီႈတေႁဵတ်းပၢင်တိုၵ်းၶၢဝ်းယၢဝ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၼႆၶႃႈၼေႃႈ လွင်ႈတိူဝ်းၶႂၢၵ်ႈၵႂႃႇၵႂၢင်ႈ ၽွင်းယၢမ်းမိူဝ်ႈလဵဝ်ၼႆႉ လႆႈႁပ်ႉႁူႉဝႃႈ ပၢင်တိုၵ်းၼႆႉ မၼ်းလၢမ်းၵႂႃႇထိုင် လွင်ႈပိုတ်းတိုၵ်းသႂ်ႇ ဢၼ်ပဵၼ်ႁူင်းၼမ်ႉမၼ်း ႁူင်းၵဵပ်းၼမ်ႉမၼ်း တီႈၼႂ်းပႃႇရဵၼ်း လႄႈ တပ်ႉပၢင်သဝ်း လၢႆလၢႆပိုၼ်ႉတီႈ ဢၼ်ယူႇတၢင်းပွတ်းတွၼ်ႈဢႃႇရပ်ႉယဝ်ႉၼႆၶႃႈ။ ႁဵတ်းႁႂ်ႈ မိူင်းဢၼ်ယူႇႁိမ်းႁွမ်းၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈမႃးၼၼ်ႉၼႃႇၼေႃႈ။ ပေႃးဝႃႈၶဝ်လႆႈႁပ်ႉၽွၼ်းတုမ်ႉယွၼ်ႈယဝ်ႉ ၶဝ်သမ်ႉတေ သိုပ်ႇႁဵတ်းၸိူင်ႉႁိုဝ်ၵႂႃႇၼႆ ဢၼ်ၼႆႉၵေႃႈပဵၼ်လွင်ႈတီႈလီမႆႈၸႂ်လႄႈ လီပၵ်းတႃပႂ်ႉတူၺ်းၼႆၶႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ လၢႆလၢႆမိူင်းတၢင်းပွတ်းဝၼ်းဢွၵ်ႇၵၢင်ၼႆႉ ပိူၼ်ႈမီးၼမ်ႉမၼ်းၶႃႈၼႃႇ။ ပေႃးဝႃႈမၢၵ်ႇလူင်ၼႆႉ မၼ်းၵႂႃႇတိူဝ်ႉႁႂ်ႈ ၼမ်ႉမၼ်းႁႃႉ သင်ႁႃႉ တီႈၵဵပ်းၼမ်ႉမၼ်းႁႃႉၼႆ မၼ်းၵေႃႈတိူဝ်ႉၶိုၵ်ႉလွင်ႈ ပၢႆးမၢၵ်ႈမီးဝႃႈသင်ဝႃႈ ၸိူင်ႉၼႆ ႁႅင်းႁႅင်းၼႆၼၼ်ႉၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ လွင်ႈလူႉသုမ်းဝႃႈသင်ဝႃႈ ၸိူင်ႉၼႆ ပေႃးယဝ်ႉၵေႃႈ သၢႆငၢႆငဝ်းလၢႆး တီႈဢၼ်မီးလွင်ႈမုင်ႈမွင်းဝႃႈ ငဝ်းလၢႆးပွတ်းဝၼ်းဢွၵ်ႇၵၢင်ၼႆႉ တေၸၢင်ႈၵတ်းယဵၼ်မႃးၼႆၼေႃႈ။ မိူဝ်ႈလဵဝ်ၼႆႉၼေႃႈ ၵေႃႈ ဢသၢၵ်ႈသၢႆၸႂ်ၵူၼ်းၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ တင်းၼမ်ယဝ်ႉ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းဢီႇရၢၼ်ႇၼႆႉ မီးၵူၼ်းလူႉသဵင်ႈ 1300 ပၢႆယဝ်ႉ၊ တီႈၼႂ်းမိူင်းလေႇပၼွၼ်ႇၼႆႉၵေႃႈ ႁိမ်းၸမ် 500 လႄႈ ၸိူဝ်းၼႆႉယဝ်ႉၶႃႈ။ ႁဵတ်းႁႂ်ႈလၢႆပႃႈလၢႆၾၢႆႇ ပႃးၸဵမ်ၵူၼ်းဝၢၼ်ႈၵူၼ်းမိူင်းၶဝ် ၼွၵ်ႈဝၢၼ်ႈၼွၵ်ႈမိူင်းၶဝ် ၸိူဝ်းၼႆႉၵေႃႈ ႁဵၵ်ႈႁွင်ႉႁႂ်ႈၵိုတ်းပၢင်တိုၵ်းလႆႈယဝ်ႉလႄႈ ၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ လႆႈႁပ်ႉႁူႉထႅင်ႈဝႃႈ ရတ်ႉသျႃးလႄႈတင်းၶႄႇၼႆႉၶႃႈၼႃႇ ၶဝ်ၵေႃႈမီးလွင်ႈတူင်ႉၼိုင်ၼႆၶႃႈဢေႃႈ။ ရတ်ႉသျႃးၼႆႉ ၶဝ်ၼႆႉၵေႃႈ လႆႈတႅမ်ႈ ၶဝ်ႁွင်ႉဝႃႈ မတိ မိူၼ်ၼင်ႇဝႃႈ ၽိုၼ်လိၵ်ႈၽိုၼ်လၢႆး ၵႂႃႇၸူးတီႈ UN ၶႃႈ ပိူဝ်ႈတႃႇယွၼ်းႁႂ်ႈမီးလွင်ႈဢုပ်ႇဢူဝ်းၵၼ်သေၵေႃႈ ႁႂ်ႈပၢင်တိုၵ်းၼႆႉ ၵိုတ်းတိုၵ်းၵႂႃႇ ၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸွင်ႇမၼ်းတေဢွင်ႇမၢၼ်ႁိုဝ်ၸိူင်ႉႁိုဝ်တႄႉၵေႃႈ ႁဝ်းဢမ်ႇႁူႉၼေႃႈ ၵေႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ မိူဝ်ႈလဵဝ်ၼႆႉ သၢႆငၢႆငဝ်းလၢႆးၼမ်ႉမၼ်းဝႃႈ ၵႃႉသ်ဝႃႈ မၼ်းတူဝ်ႈတၢင်းလူၵ်ႈလုမ်ႈၾႃႉ မၼ်းၵေႃႈၶိုၼ်ႈ ႁဵတ်းႁႂ်ႈလၢႆလၢႆမိူင်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ပိူၼ်ႈၵေႃႈဢွၼ်ၵၼ် ႁူၺ်းသူၼ်း ဢမ်ႇၼၼ်ၵေႃႈ တိုၵ်းသူၼ်းဝႃႈ ႁႃလၢႆးတၢင်းဢုပ်ႇဢူဝ်းၵၼ်သေၵေႃႈ ၵိုတ်းပၢင်တိုၵ်းလႃႈ။ ပေႃးဝႃႈတိုၵ်းၵၼ်ၵႂႃႇႁဵတ်းၼႆ တိၵ်းတိၵ်းတႄႉ တေႁဵတ်းႁႂ်ႈၶၼ်ၼမ်ႉမၼ်းၵႃႈႁေ မၼ်းတေတိူဝ်ႉၶိုၵ်ႉပၢႆးမၢၵ်ႈမီး လူၵ်ႈလုမ်ႈၾႃႉဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်ၽူႈၶူၼ်ႉၶႂႃႉ ၽူႈလူင်ႉလႅၼ်ႇၶဝ် ႁၼ်ဝႆႉၼႆႉတႄႉၵေႃႈ တေမီးယူႇသွင်မဵဝ်းၼႆၶႃႈဝႃႈၼႃႇ။ တၢင်းထီႉၼိုင်ႈ 142% ၶႃႈဝႃႈ ပၢင်တိုၵ်းၼႆႉတႄႉၵေႃႈ မၼ်းလႅပ်ႈတေလူတ်းယွမ်းလူင်း လွႆးလွႆး ႁဵတ်းၼႆၼေႃႈ လူၺ်ႈတီႈဢၢတ်ႈၸၸႂ်ႉၶၢဝ်းယၢမ်းမွၵ်ႈ 3 ထိုင် 9 လိူၼ်ႁႃႉ ၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ တိုၵ်းၵၼ်ၵႂႃႇတိုၵ်းၵၼ်မႃးႁေၵေႃႈ လိုၼ်းသုတ်းၵေႃႈ ပိူၼ်ႈဢုပ်ႇဢူဝ်းၵၼ်ၼႆၶႃႈဝႃႈ။ ၵမ်းၼႆႉ သဵၼ်ႈတၢင်းထီႉသွင် သင်ၸိူဝ်ႉၼင်ႇဝႃႈ မီးလွင်ႈပိုတ်းတိုၵ်းၵၼ်တၢင်းၼိူဝ်လိၼ်ပႃးၼႆတႄႉၵေႃႈ ပၢင်တိုၵ်းၼႆႉတႄႉ လႅပ်ႈတေပဵၼ်ၶၢဝ်းယၢဝ်းပဵၼ်ပီ ၸိူင်ႉၼႆလူးၵွၼ်ႇယဝ်ႉ ႁဵတ်းၼႆၶႃႈဢေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆၼၼ်ႉတႄႉၵေႃႈ ႁဝ်းၵေႃႈပႂ်ႉတူၺ်းၵႂႃႇၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ လွင်ႈတီႈဢၼ်ရတ်ႉသျႃးၶဝ် ယိုၼ်ႈၸူး UN သေ ဢုပ်ႇဢူဝ်းၵၼ်ၼႆ ၶပ်းၶိုင်ႁႂ်ႈဢွင်ႇမၢၼ်ၵႂႃႇတႄႉၵေႃႈ လႅပ်ႈတေပဵၼ်လွင်ႈတီႈဢၼ်လီမႃးၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇဝႃႈ မီးလွင်ႈၵိုတ်းတိုၵ်းၵၼ် ၸူဝ်ႈၶႅပ်ႉၸူဝ်ႈၶၢဝ်းႁႃႉသင်ႁႃႉ ၸိူင်ႉၼႆဢေႃႈ။ ၵူၺ်းၵႃႈ သင်ၸိူဝ်ႉၼင်ႇဝႃႈ ဢမ်ႇဢွင်ႇမၢၼ်ၼႆတႄႉၵေႃႈ ၵႃႈတေလႆႈႁၢင်ႈႁႅၼ်းႁပ်ႉမိုဝ်းၵႂႃႇ လွင်ႈဝႃႈၼမ်ႉမၼ်းၵႃႈလႄႈ ၶၼ်ၶူဝ်းၵုၼ်ႇၵႃႈ ၶၼ်ငိုၼ်းတူၵ်းဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈ။ ဢေႃႈ မႂ်ႇသုင်ၶႃႈ။